တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ သႃႇထု သႃႇထု သႃႇထု။ သိုပ်ႇႁေႃးသိုပ်ႇပိုၼ်း ၸဝ်ႈသိူဝ်ၽိူၵ်ႇ တွၼ်ႈထီႉသၢမ်ၵႂႃႇ။ ၵႂၢမ်းႁေႃး ႁူဝ်တီး သေႃးရသ 16 တိူင်း ၸႅၵ်ႇမိူင်း မႅင်ႇၵၼ်ၼင်ႈ ႁဵတ်းၶုၼ်ပိူင်ၼိူဝ်ၶႃႈ ပႅတ်ႇၼႃႈၽႃႉယမ်ၽုင်း မဝ်ႇဝွတ်ႈဝၢႆးၶိူဝ်းသၢႆ ၽႄႈၼမ်လၢႆတႄႇၸိုင်ႈ တၢင်းမေႃၵတ်ႉၶႅၼ်ႇၶွင်ႇ ၽႄႈႁူင်ဢွင်ႇ သႅၼ်တၢင်း ၶေႃႈၵႂၢမ်းလီ ၶေႃႈၵႂၢမ်းမင်ႇၵလႃႇ ၶေႃႈၵႂၢမ်းၸိုဝ်ႈၸႂ်ႈ ၵႂၢမ်းမီးဢူႈမီးၽုင်း ၵႂၢမ်းတႆးႁဝ်းမိူဝ်ႈၵွၼ်ႇ ပေႃးတေႁေႃးပၼ်ၽွၼ်း ပေႃးတေပၼ်ၽွၼ်း ႁေႃးပၼ်ၽွၼ်း လုၵ်ႈလုၵ်ႈလၢၼ်လၢၼ် ႁေႃးပၼ်ၽွၼ်း လုၵ်ႈလၢၼ်မႃးၵၼ်ႇတေႃး လိူၼ် 5 လႄႈသင် လိူၼ် 11 လႄႈသင် ဢမ်ႇၼၼ်ၵေႃႈ ပေႃႈမႄႈပီႈၼွင်ႉ ပီႈၼွင်ႉတင်းလၢႆ ၶိုၼ်ႈႁေႃမႂ်ႇႁိူၼ်းမႂ်ႇ သွၼ်ႉမိင်ႈၵူပ်ႉၵူႈ ႁဵတ်းပၢင်မင်ႇၵလႃႇ ၵူပ်ႉၵူႈ ၸိူဝ်းၼၼ်ႉၸိုင် ဢဝ် သေႃးရသ 16 တိူင်း ႁေႃးပၼ် ၵူႈတီႈၵူႈမဵဝ်း ဢဝ်ႁေႃးပၼ် သေႃးရသ 16 တိူင်း ယဝ်ႉ ႁႂ်ႈတႆးႁဝ်းမီးဢူႈမီးၽုင်း လႆႈဢုပ်ႉဝၢၼ်ႈၵိၼ်မိူင်းသေ ၸင်ႇၵွႆႈသိုပ်ႇႁေႃးပၼ်ၽွၼ်းၵႂႃႇ တၢင်ႇမဵဝ်းတၢင်ႇဢၼ် ၸိူင်ႉၼႆႁဵတ်း ဢွၼ်ၵၼ်ႁဵတ်းမႃး ပၢၼ်သိုပ်ႇပၢၼ် ၸင်ႇပဵၼ်မင်ႇၵလႃႇ ၵႂၢမ်းပၼ်ၽွၼ်း ၸဵမ်မိူဝ်ႈမိုၼ်ႇသိုၼ်းၵွၼ်ႇယဝ်ႉ။ ဢေႃႈ တီႈၶႃႈ ၵမ်းၼႆႉသိုပ်ႇ တွၼ်ႈသၢမ် ၸဝ်ႈသိူဝ်ၽိူၵ်ႇ တွၼ်ႈသၢမ်ၶႃႈ။ မိူဝ်ႈဢၼ် ပေႃႈတင်းမႄႈ လႅၼ်ႈပၢႆႈၸူၼ် ႁွပ်ႇဢဝ်တင်းလုၵ်ႈလၢင်း ၵႂႃႇၵႆပႆယၢဝ်း တၢင်းၵိၼ်ဢႃႇႁႃႇရ ၶဝ်ႈၵေႃႈတွင်ႉမႆႈ ဢမ်ႇလႆႈၵိၼ်သင် ၽိူဝ်ႇထိုင်ႁွတ်ႈၵႂႃႇတီႈၼမ်ႉ တင်းပေႃႈတင်းမႄႈ ၵိုင်ႉၵၢင်ႉၵႂႃႇၵိၼ်ၼမ်ႉ ၼမ်တီႈပူၼ်ႉလႄႈ ဢဝ်ႁူဝ်ၸႂ်တႅၵ်ႇတၢႆပႅတ်ႈ တင်းပေႃႈတင်းမႄႈ လႆႈတၢႆပႅတ်ႈ တီႈၵုၼ်ႁၢတ်ႇသၢႆး ၽင်ႇၼမ်ႉသေ ၵိုတ်းဝႆႉ ၸၢႆးလႅင်ဢွၼ်ႇၵေႃႉလဵဝ်ၵူၺ်းယဝ်ႉ။ လၢပ်ႈယၢၼ်ထိူၼ်ႇတီႈၼၼ်ႈ ယင်းမီးၸဝ်ႈသိူဝ်ၽိူၵ်ႇ သီႇလပႅၵ်ႉၶ ပွင်ႇဝႃႈ ၸဝ်ႈသိူဝ်မီးသိၼ်မီးထမ်း ပဵၼ်တူဝ်ပေႃႈ၊ သီႇတပႅၵ်ႉၶ ပဵၼ်တူဝ်မႄႈ ပွင်ႇဝႃႈ ၸဝ်ႈသိူဝ်ၸႂ်ယဵၼ် ပဵၼ်တူဝ်မႄႈ၊ သွင်ၸဝ်ႈပူႇဢွၵ်ႇ ပဵၼ်သိူဝ် မီးၶူၼ်ၶၢဝ် ၼူၼ်းႁၢင်ႈလီ ၶူၼ်ယၢဝ်း ႁၢင်ႈလီတႄႉတႄႉ။ သွင်ၸဝ်ႈပူႇဢွၵ်ႇ ယူႇသဝ်းဝႆႉတီႈ ထမ်ႈယတၼႃႇ သုဝုၼ်ႇၼ ထမ်ႈၶမ်းယတၼႃႇၼၼ်ႉယဝ်ႉ။ မီးၶူၼ်ငၢဝ်း ၶၢဝ်ၼူၼ်းႁၢင်ႈလီတႄႉတႄႉ။ မိူဝ်ႈၼၼ်ႉ ၸဝ်ႈသီႇလပႅၵ်ႉၶ မွၵ်ႇလၢတ်ႈမေးၼၢင်းမၼ်းဝႃႈ မိူဝ်ႈၼႆႉပဵၼ်ဝၼ်းလိူၼ်သီႇမူၼ်း ပဵၼ်ဝၼ်းလီ ပဵၼ်ဝၼ်းသိၼ်ဝၼ်းထမ်း ဝၼ်းလိူၼ်သီႇမူၼ်း။ မိူဝ်ႈၼႆႉဝၼ်းၼႆႉ ၵႅၼ်ႇလၵ်းၶဝ်ပဵၼ်ဝၼ်းလီ ဝၼ်းလိူၼ်သီႇမူၼ်းလႄႈ ပေႃးႁဝ်းဢွၵ်ႇၵႂႃႇႁႃၵိၼ်ဢႃႇႁႃႇရတၢင်းၵိၼ် ၼႂ်းထိူၼ်ႇၼႂ်းၶိူဝ်း ပေႃးဢမ်ႇၸႂ်ႈပၢင်ႉသၵူႇ ဢၼ်တၢႆဝႆႉႁင်းၵွႆး ႁႃးယႃႇပေၵိၼ်တႃႉ။ သင်ႇလၢတ်ႈမေးမၼ်းၸိူင်ႉၼႆသေ ဢွၵ်ႇၵႂႃႇႁႃဢႃႇႁႃႇရ တၢင်းၵိၼ်တၢင်းယမ်ႉ ၼႂ်းထိူၼ်ႇၼႂ်းလွႆ။ ယၢမ်းၼင်ႇၼၼ် ယၢမ်းဢၼ်ၽႅဝ်ၵႂႃႇၼႂ်းထိူၼ်ႇၼႂ်းလွႆ ဢၼ်ၽႅဝ်ၵႂႃႇသၢပ်ႇမႄႈၼမ်ႉႁွင်ႈ လႆႈငိၼ်းသဵင်ႁႆႈလုၵ်ႈဢွၼ်ႇလႅင် မေႃးယူႇၼိူဝ်ၵုၼ်လွၼ်ႁၢတ်ႇသၢႆး။ ၸဝ်ႈသီႇလပႅၵ်ႉၶ ၸင်ႇၸႂ်ႉမေးၼၢင်းမၼ်း ယွၼ်ႇတူဝ်မူပ်ႇဝႆႉ။ ၸဝ်ႈသိူဝ်ၽိူၵ်ႇ သီႇလပႅၵ်ႉၶ ၸင်ႇမူပ်ႇတူဝ်ၵၢၼ်းၵႂႃႇလွမ်တူၺ်း လႆႈႁၼ်လုၵ်ႈဢွၼ်ႇၼၼ်ႉ ပေႃႈၵေႃႈတၢႆ မႄႈၵေႃႈတၢႆ သေၵိုတ်းဝႆႉလုၵ်ႈၸၢႆးဢွၼ်ႇ လုၵ်ႈၸၢႆးလႅင်ဢွၼ်ႇ ႁႆႈယူႇႁင်းၵူၺ်းလႄႈ ၸဝ်ႈသိူဝ်ၽိူၵ်ႇ သီႇလပႅၵ်ႉၶ ၸင်ႇၶိုၼ်းမႃးလၢတ်ႈ မေးမၼ်းဢၼ်ၸိုဝ်ႈဝႃႈ ၸဝ်ႈသီႇတပႅၵ်ႉၶ ၼၼ်ႉယူႇယဝ်ႉ။ ၸဝ်ႈသိူဝ် သီႇတပႅၵ်ႉၶ ၶိုၼ်းမွၵ်ႇဝႃႈ ၸွမ်းၼင်ႇသွင်ႁႃးမီးၵတိ သဵတ်ႈၸႃႇ ဢထိထၢၼ်ႇ လၢတ်ႈသေဢွၵ်ႇမႃးၼၼ်ႉ ယၢမ်းလဵဝ်လႆႈႁူပ်ႉယဝ်ႉ ပၢင်ႉသၵူႇ ဢမဵဝ်းဢမ်ႇမီးၸႂ် ဢၼ်တၢႆႁင်းၵူၺ်း ဢၼ်ႁဝ်းဝႃႈၼၼ်ႉ။ ပေႃးၸိူင်ႉၼၼ်ၵေႃႈ ၼၢင်းၵိၼ်သေမႄႈမၼ်းၼႆႉတႃႉ တူဝ်ပေႃႈၶဝ်ၼႆႉ ႁဝ်းၸဝ်ႈတေၵေႃႉၵိၼ်။ ပေႃးႁဝ်းလႆႈၵိၼ်ပဵၼ်ဢႃႇႁႃႇရ ဢိမ်ႇတွင်ႉဢိမ်ႇလဵင်ႉယဝ်ႉ ႁဝ်းတေႁဵတ်းၵျေးၸူး။ ပေႃးႁဝ်းလႆႈၵိၼ်ၼိူဝ်ႉၶိင်းၶႃသွင်ၵေႃႉ ဢိမ်ႇတွင်ႉဢိမ်ႇလဵင်ႉယဝ်ႉ ယႃႇသေႇၶျႃႇယဝ်ႉ လီငၢမ်း ယၢမ်းၼၼ်ႉ ႁႃးတေႁဵတ်းၵျေးၸူး ၵဵပ်းဢဝ်လုၵ်ႈၸၢႆးဢွၼ်ႇၼႆႉ မိူဝ်းလဵင်ႉဝႆႉၼႂ်းထမ်ႈႁႃး လုမ်းလႃး ဢဝ်ႁဵတ်းလုၵ်ႈႁဵတ်းလၢင်းႁႃး ဝႃႈၼင်ႇၼႆယဝ်ႉ။ ပေႃးဢၼ်သိူဝ်သွင်ၸဝ်ႈ ႁဵတ်းလွင်ႈတၢင်းၵိၵ်ႉၸႃႉဢႃႇႁႃႇရ ၼႃႈၵၢၼ်ၵိၼ်ယမ်ႉ ဢႃႇႁၢၼ်ၶႃသွင်ၸဝ်ႈယဝ်ႉ ယႃႇသေႇၶျႃႇလီငၢမ်းယဝ်ႉ ၼၢင်းသိူဝ်သိတပၵ်ႉၶ ၸင်ႇၵွႆႈ ဢုမ်ႈဢဝ် ဢုမ်ႈႁွပ်ႇ ၵၢပ်ႈဢဝ်ၸၢႆးဢွၼ်ႇ မိူဝ်းၸွမ်းၵႂႃႇ ဢဝ်မိူဝ်းၵႂႃႇႁွတ်ႈထိုင်တီႈထမ်ႈသုဝၼ်ႇၼယတၼႃႇ ၸင်ႇမိူဝ်းတိူင်ႇၵၢဝ်ႇသဵတ်ႈၸႃႇ တိူင်ႇၽႃႉဝၢၼ်းၽီ ၸဝ်ႈလီၽီမျၢတ်ႈ ဢိၵ်ႇလူၺ်ႈၶုၼ်သိၵျႃး ႁႂ်ႈမီးမႃးၼမ်ႉၼူမ်းသေၵမ်း ဝႃႈၼင်ႇၼႆ။ မိူဝ်ႈတိူင်ႇၵၢဝ်ႇသဵတ်ႈၸႃႇၵေႃႈ သိူဝ်မႄႈၵေႃႈ ဢွၵ်ႇၼမ်ႉၼူမ်းမႃး။ သိူဝ်မႄႈၸင်ႇဢဝ်ၼူမ်းသွမ်ပွၼ်ႈပၼ်လုၵ်ႈၸၢႆးဢွၼ်ႇသေ လုၵ်ႈၸၢႆးဢွၼ်ႇၵေႃႈ လႆႈၵွတ်ႇမႄႈသေၵိၼ်ၼူမ်း တေႃႇထိုင်သမ်ႉပေႃးၵေႃႉယႂ်ႇ မီးၶူၼ်ၼူၼ်းၶၢဝ် မိူၼ်မႄႈမိူၼ်ပေႃႈ တူဝ်ပဵၼ်ၵူၼ်း မီးၶူၼ်ၶၢဝ်တဵမ်တူဝ်ပဵၼ်သိူဝ်ၽိူၵ်ႇ။ ၸဝ်ႈၸၢႆးဢွၼ်ႇၼႆႉ လႆႈၵိၼ်ၼူမ်းမႄႈ ယႂ်ႇမႃး ၼႂ်းဢူၵ်းမႄႈဢူၵ်းပေႃႈ ပေႃႈသိူဝ်မႄႈသိူဝ် ၸွမ်းတူဝ်ၸွမ်းၶိင်းၸၢႆးဢွၼ်ႇၵေႃႈ ပဵၼ်ၶူၼ်ၶၢဝ်ၽူင်း မိူၼ်ပေႃႈမိူၼ်မႄႈၸဝ်ႈၵျေးၸူးယဝ်ႉ။ ထိုင်တီႈမူႇမႃႈ ယႂ်ႇမႃး ယႂ်ႇမႃးၵႃႈသုင်မႃးၼၼ်ႉ ၸဝ်ႈၸၢႆးၶူၼ်ၶၢဝ်ၽူင်းၼႆႉ ပဵၼ်လၢၼ်ၸဝ်ႈႁေႃၶမ်းလူင်မိူင်းပႃႇရႃႇၼသီႇ ပေႃႈၵေႃႉၵိူတ်ႇ မႄႈၵေႃႉၵိူတ်ႇ ဢၼ်လႆႈလဵင်ႉ ပေႃႈၵိူတ်ႇမႄႈၵိူတ်ႇတႄႉပဵၼ်ၵူၼ်း ဢၼ်လႆႈလဵင်ႉယႂ်ႇသမ်ႉပဵၼ်သိူဝ် ၸင်ႇလႆႈၸိုဝ်ႈႁွင်ႉဝႃႈ ၼလပၵ်ႉၶ။ မိူဝ်ႈလႆႈမူႇယႂ်ႇမႃးၵႃႈသုင်မႃးၼႃႇ ၸဝ်ႈၸၢႆးၸင်ႇထၢမ်ပေႃႈထၢမ်မႄႈၶဝ်ၼေႃႈ လႄႈ ပေႃႈသိူဝ်ၸင်ႇၶႆႈၼႄလွင်ႈတၢင်း ၸၢႆးဢွၼ်ႇၼလပၵ်ႉၶၵေႃႈ ပဵၼ်မၢဝ်ႇၶိုၼ်ႈမႃးယဝ်ႉ။ ဝၼ်းၼိုင်ႈ ၸဝ်ႈၸၢႆးၼလပၵ်ႉၶ ၼွၼ်းယူႇၼႂ်းဝူင်ႈၵၢင် သိူဝ်သွင်တူဝ် သိူဝ်ပေႃႈသိူဝ်မႄႈသွင်ၸဝ်ႈ ၼႂ်းထမ်ႈၶမ်းလူင် ထမ်ႈသုဝၼ်ႇၼယတၼႃႇ ထၢမ်ပေႃႈထၢမ်မႄႈဝႃႈ ပေႃႈႁဝ်းမႄႈႁဝ်း မိူၼ်ၵၼ်ၵူႈတီႈ ၵူၺ်းၼႃႇ လုၵ်ႈၼႆႉ တူဝ်တႄႉမီးၶူၼ်ၶၢဝ် မိူၼ်ပေႃႈမိူၼ်မႄႈ ႁူတႃတိၼ်မိုဝ်းၶႃႈ ႁဵတ်းသင်သမ်ႉ ဢမ်ႇမိူၼ်ပေႃႈဢမ်ႇမိူၼ်မႄႈႁဝ်းၶႃႈၼေႃ။ မိူဝ်ႈၸၢႆးထၢမ်ၸိူင်ႉၼၼ် ဢၼ်ပဵၼ်ပေႃႈသိူဝ်မႄႈသိူဝ်ၵေႃႈ ၵိုတ်းမိုင်ၵႂႃႇၵမ်းၼိုင်ႈ ၵွပ်ႈပိူဝ်ႈႁၵ်ႉၼႃႇ လႆႈလဵင်ႉလူလုမ်းလႃးယႂ်ႇမႃး ပဵၼ်လုၵ်ႈၸၢႆးၶဝ်သွင်ၸဝ်ႈလႄႈ ဢမ်ႇၸၢင်ႈႁဵတ်းႁိုဝ်။ ပေႃႈသိူဝ်ၸင်ႇလၢတ်ႈဝႃႈ ပေႃးထိုင်ၶိင်ႇၼႆႉ ဢမ်ႇလၢတ်ႈၵေႃႈဢမ်ႇပဵၼ်လႄႈ ၸင်ႇလႆႈဝႃႈ မႃး ပေႃႈတင်းမႄႈတေဢုပ်ႇၼႄလၢတ်ႈၼႄလွင်ႈပိူင်ပဵၼ်မႃး တင်ႈတႄႇငဝ်ႈတေႃႇပၢႆ။ ၸဝ်ႈၶုၼ်သိူဝ်ၸင်ႇၶိုၼ်းၶူၼ်ႉၶႆႈၼႄ ၵူႈလွင်ႈၵူႈတၢင်း သၢင်ႈလၢင်းသပ်းလႅင်းၼႄလွင်ႈတၢင်းငဝ်ႈတေႃႇပၢႆယဝ်ႉ။ ပေႃးၸၢႆးဢွၼ်ႇလႆႈႁူႉယဝ်ႉၵေႃႈ ၸဝ်ႈၸၢႆးၼလပၵ်ႉၶၸင်ႇဝႃႈ ပေႃးထၢၼ်ႈၸိူင်ႉၼၼ်ၸိုင် ၸဝ်ႈပူႇၸဝ်ႈၶိင်းႁဝ်း ပေႃႈထဝ်ႈႁဝ်း မႄႈထဝ်ႈႁဝ်း ၸိူဝ်ႉၶိူဝ်းပီႈၼွင်ႉႁဝ်း ၸိူဝ်ႉၸၢတ်ႈႁဝ်း ယူႇၶႄႉၵိုတ်းဝႆႉယူႇတီႈဝၢၼ်ႈၵဝ်ႇမိူင်းလင် တီႈမိူင်းၵူၼ်းၶႃႈယဝ်ႉ။ ပေႃးၼၼ် ပေႃႈသိူဝ်ၸင်ႇဝႃႈ ၸႂ်ႈယဝ်ႉ ပေႃႈထဝ်ႈၸဝ်ႈ ပေႃႈထဝ်ႈမႄႈထဝ်ႈ ၸဝ်ႈပူႇၸဝ်ႈၼၢႆး ၸဝ်ႈပဵၼ်ၶုၼ်ႁေႃၶမ်းမိူင်းပႃႇရႃႇၼသီႇ ယင်းတိုၵ်ႉမီးယူႇ ၸိူဝ်ႉၶိူဝ်းပီႈၼွင်ႉတင်းၼမ် တႃႉၶႂ်ႈႁၼ်လႃႈ ၼႆဝႃႈ တႃႉၶႂ်ႈႁၼ်လႃႈ ပေႃးၼၼ် ၸဝ်ႈၸၢႆးၼလပၵ်ႉၶ ၶိုၼ်းဝႃႈ တႃႉၶႂ်ႈႁၼ်လႃႈ ပေႃးၼၼ် ပေႃးပဵၼ်ၸိူင်ႉၼၼ် ၶႃႈလုၵ်ႈတေယွၼ်းဢၶႂၢင်ႉ ပေႃႈႁဝ်းမႄႈႁဝ်းသေ ယွၼ်းမိူဝ်းၸႂ်း ပေႃႈထဝ်ႈမႄႈထဝ်ႈ ၸဝ်ႈပူႇၸဝ်ႈၼၢႆးႁဝ်း တီႈမိူင်းပႃႇရႃႇၼသီႇ။ ပိူဝ်ႈဝႃႈ သိူဝ်လႆႈလဵင်ႉယႂ်ႇမႃးလႄႈ သိူဝ်ၵေႃႈႁၵ်ႉၼႃႇ။ သိူဝ်မႄႈဢၼ်ၸိုဝ်ႈဝႃႈ သီႇလပႅၵ်ႉၶ ၶၢဝ်ၼူၼ်း ၶူၼ်ၶၢဝ်ၼူၼ်း ၸင်ႇမႃးၼင်ႈသေ ၵွတ်ႇဢဝ်လုၵ်ႈၸၢႆးသေဝႃႈ လုၵ်ႈဢိူဝ်ႈ ႁဝ်းပဵၼ်ပေႃႈလုၵ်ႈမႄႈလုၵ်ႈၵၼ် ယူႇၸွမ်းမႃးႁိုင် လုၵ်ႈသမ်ႉပေႃးပဵၼ်ပၢဝ်ႇယဝ်ႉ။ သင်ဝႃႈလုၵ်ႈမိူဝ်းၵႂႃႇ မိူဝ်ႈလႂ်တေလႆႈႁၼ်ၵၼ်ၶိုၼ်း။ မိူဝ်ႈမႄႈတိုၵ်ႉၵွတ်ႇလုၵ်ႈသေ ဢုပ်ႇၸိူင်ႉၼၼ်ၼၼ်ႉ လုၵ်ႈၸၢႆးၸင်ႇလၢတ်ႈဝႃႈ မႄႈႁဝ်း ပေႃႈႁဝ်းၶႃႈ ၶႃႈႁဝ်းပဵၼ်ၵူၼ်းမိူဝ်းၽႄႈၸိူဝ်ႉၽႄႈၶိူဝ်း ၼႂ်းမိူင်းၵူၼ်းၵေႃႈ တေဢဝ်ၵုင်ႇဢဝ်မုၼ် ၸိုဝ်ႈပေႃႈႁဝ်း ၸိုဝ်ႈမႄႈႁဝ်း ႁႂ်ႈမီးႁူႉ ႁႂ်ႈမီးႁိၵ်ႈ မီးဢူမီးၽုင်း ၵိုၵ်းၵပ်းၸပ်းဝႆႉ ပဵၼ်တီႈပိုင်ႈဢိင်ၵိူဝ်းလီ တႃႇၸိူဝ်ႉၶိူဝ်းႁဝ်းၶႃႈ တေႃႇၸူဝ်ႈတေႃႇပၢၼ် တေႃႇၶဵင်ႇၵမ်ႇၽႃႇ ၶႃႈတေပၼ်ၵတိသဵတ်ႈၸႃႇၼင်ႇၼႆၶႃႈဢေႃႈ။ မိူဝ်ႈၼၼ်ႉ ပေႃးဝႃႈၸၢႆးဢွၼ်ႇ လၵ်းလႅမ်သႅမ်ၵႃႈလၢတ်ႈဝႃႈ တေပၼ်ၵတိသဵတ်ႈၸႃႇ တေပိုင်ႈဢိင်ၵိူဝ်းလီ ဢဝ်ၵုင်ႇဢဝ်မုၼ် ႁိၵ်ႈဢူမုၼ်ၽုင်း ၵိုၵ်းၵပ်းၸပ်းၶဵင်ႇၵမ်ႇၽႃႇၼႆၵေႃႈ မႄႈသိူဝ်ၵေႃႈလၢတ်ႈဝႃႈ လုၵ်ႈၸၢႆးဢိူၺ်း မႄႈၵွတ်ႇလုၵ်ႈ ဢမ်ႇၶႂ်ႈပွႆႇၵေႃႈ ႁူႉၵႃႈတေလႆႈပွႆႇ၊ ဢမ်ႇၶႂ်ႈၽၢတ်ႇၵေႃႈ ႁူႉၵႃႈတေလႆႈၽၢတ်ႇ။ မိူဝ်ႈလုၵ်ႈၵေႃႈလၵ်းလႅမ် မီးတၢင်းႁူႉယဝ်ႉ။ ၸၢႆးဢိူၺ်း မႄႈတေလၢတ်ႈၼႄ ထုင်းၸၢမ်ႇႁဝ်းသိူဝ်ၽိူၵ်ႇ မီးၵႂၢမ်းသွင်ၶေႃႈ တေလႆႈႁဵတ်းၸွမ်းဢေႃႈ။ မိူဝ်ႈၼၼ်ႉ ပေႃႈသိူဝ်မႄႈသိူဝ် ၸင်ႇသွၼ်ဝႃႈ ၽိင်ႈထုင်းတႆးႁဝ်း ၵႂႃႇယူႇသဝ်းမိူင်းလႂ် ၽႄႈၸိူဝ်ႉၽႄႈၶိူဝ်းတီႈလႂ်ၵေႃႈ ၸၢႆးဢိူၺ်း ယႃႇပေလိုမ်းလႃးလႃး ၵႂၢမ်းသွၼ်ပေႃႈမႄႈသွင်ၶေႃႈ။ ၶေႃႈထီႉၼိုင်ႈ ၸဝ်ႈသီႇလပႅၵ်ႉၶ လၢတ်ႈဝႃႈ သီႇလပႅၵ်ႉၶ ပွင်ႇဝႃႈ သိူဝ်မီးသိၼ်ၼႆဢေႃႈ။ ၸိုဝ်ႈပေႃႈၼႆႉ ၸိုဝ်ႈပေႃႈၼႆႉ ပွင်ႇဝႃႈ သိူဝ်မီးသိၼ် ၶိူဝ်းၶုၼ် သိူဝ်မီးသိၼ်မီးထမ်းၼႆဢေႃႈ။ ႁဝ်းတေလႆႈၵမ်သိၼ်ႁႃႈ ယႃႇပေလူင်တူဝ်လိုမ်းၶိင်းလႃးလႃး။ သိၼ်ႁႃႈသဵၼ်ႈ ၵမ်မၼ်ႈမၼ်ႈ။ ပေႃးဝႃႈၽူႈလႂ်ၵမ်သိၼ်ႁႃႈသဵၼ်ႈမၼ်ႈၵိုမ်း ပေႃးၼႆၸိုင် ႁႅၼ်းၽိူၼ်ပွႆး ႁႅၼ်းၽိူၼ်ၶူး ၵၢဝ်ႇႁႃတိူင်ႇႁႃႁဝ်း ၸဝ်ႈပေႃႈၸဝ်ႈမႄႈ တေလႆႈလၢတ်ႈတေႃႇႁဝ်းတႃႇသေႇ။ ပေႃးၽႂ်လႂ်မီးသိၼ်မီးထမ်း မီးၵတိသဵတ်ႈၸႃႇ ၶႂ်ႈလၢတ်ႈတေႃႇႁဝ်း ပေႃႈသိူဝ်မႄႈသိူဝ်လႆႈတႃႇသေႇၼႃႈ။ ၶေႃႈထီႉသွင် မႄႈသီႇတပႅၵ်ႉၶ လၢတ်ႈဝႃႈ သီႇတပႅၵ်ႉၶ ပွင်ႇဝႃႈ သိူဝ်ယဵၼ် သိူဝ်ၸႂ်ယဵၼ်ၼႆဢေႃႈ။ သီႇတပႅၵ်ႉၶ သင်ႇသွၼ်လုၵ်ႈ ၶေႃႈထီႉသွင်ဝႃႈ ၵူၼ်းႁဝ်းၶႃႈ တေလႆႈမီးပျႃႇမႃႇၸူဝ်ႇတြႃး သီႇပႃး တေလႆႈႁူႉ မီးႁူႉၸပ်းၵပ်းတူဝ် ၸပ်းၵပ်းၶိင်းဝႆႉတႃႇသေႇ။ ပျႃႇမႃႇၸူဝ်ႇတြႃးသီႇပႃး ဢၼ်ဝႃႈၼၼ်ႉ ၵႂၢမ်းလီၵႂၢမ်းမျၢတ်ႈသီႇၶေႃႈ လုၵ်ႈၵဝ်တေလႆႈတွင်းဝႆႉ ႁႂ်ႈမီးယူႇၵပ်းၸပ်း ၸိူဝ်ႉၸပ်းၶိူဝ်းႁဝ်း ၸပ်းတူဝ်ႁဝ်း။ ႁဝ်းၵႂႃႇၽႄႈၸိူဝ်ႉၽႄႈၶိူဝ်းမိူင်းလႂ် ဢဝ်သွၼ်ၵၼ် ယႃႇလူင်ယႃႇလိုမ်း တြႃးသီႇၶေႃႈၼႆႉ ႁႂ်ႈတွင်းၵိုမ်းသေ ၸႂ်ႉတိုဝ်းဝႆႉၼႂ်းဢူၵ်းၼႂ်းၸႂ်တႃႇသေႇတႃႉ လုၵ်ႈၸၢႆးဢိူၺ်း။ မႄႈၸဝ်ႈၵေးၸူးလၢတ်ႈဝႃႈ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၵႂၢမ်းသီႇၶေႃႈၼႆႉဢေႃႈ။ မဵတ်ႉတႃႇ ဢၼ်ဝႃႈၼၼ်ႉ ႁႂ်ႈမေႃႁၵ်ႉၵၼ် မေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈၵၼ်။ မဵတ်ႉတႃႇ ဢၼ်ဝႃႈၼၼ်ႉ မေႃႁၵ်ႉႁူမ်ၸူမ်းၵၼ်။ ၵရုၼႃႇ ဢၼ်ဝႃႈၼၼ်ႉ မေႃဢီးလူၵၼ် မေႃၸွႆႈထႅမ်ၵၼ် မေႃၸွႆႈထႅမ်ၵၼ် မေႃဢီးလူၵၼ် မေႃၽွမ်ႉၵၼ်။ မုတိတႃႇ ဢၼ်ဝႃႈၼၼ်ႉ မေႃႁူမ်ၸူမ်းၵၼ် မေႃႁူမ်ႁူမ်ၸူမ်းၸူမ်း မေႃယုၵ်ႉယွင်ႈ ပၼ်ႁႅင်းၸႂ်ၵၼ် မေႃသွၼ်ပိင်ႇၺႃႇပၼ်ၵၼ် မေႃၸွႆႈထႅမ်ၵၼ် မေႃႁၵ်ႉ မေႃႁူမ်ၸူမ်းၵၼ်။ ဢၼ်ၼႆႉႁွင်ႉဝႃႈ မုတိတႃႇ။ ဢုပဵၵ်ႉၶႃႇ ဢၼ်ဝႃႈၼၼ်ႉ မေႃပွႆႇဝၢင်း ၶႂၢင်းလွတ်ႈ မေႃပွႆႇဝၢင်း ၶႂၢင်းလွတ်ႈပၼ်ၵၼ် ဢမ်ႇမီးၸႂ်ပႅင်းၸင်းၽႂ် ဢမ်ႇမီးပတိၶၢတ်ႈတီႈၽႂ် ႁႂ်ႈမီးၸႂ်မေႃပွႆႇဝၢင်း။ ဢၼ်ၼႆႉႁွင်ႉဝႃႈ ဢုပဵၵ်ႉၶႃႇ။ ၵႂၢမ်းသီႇၶေႃႈၼႆႉယဝ်ႉ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ မဵတ်ႉတႃႇ ပွင်ႇဝႃႈ ႁၵ်ႉ ႁၵ်ႉၵၼ်၊ ၵရုၼႃႇ ဢီးလူၵၼ်၊ မုတိတႃႇ ႁူမ်ၸူမ်းၵၼ်၊ ဢုပဵၵ်ႉၶႃႇ ပွႆႇဝၢင်းၶႂၢင်းပၼ်ၵၼ်။ ၼႆႉပဵၼ်တြႃးသီႇပိူင် ႁႂ်ႈတွင်းၵိုမ်းဝႆႉလီလီတႃႉ လုၵ်ႈၸၢႆးဢိူၺ်း။ ဢၼ်ပေႃႈတင်းမႄႈသွၼ် မီးၵႃႈၼႆႉၼိုင်ႈ။ ပေႃးဢၼ် ပေႃႈမႄႈၸဝ်ႈသီႇတပႅၵ်ႉၶ လႄႈတင်းပေႃႈၸဝ်ႈသီႇလပႅၵ်ႉၶ မွၵ်ႇလၢတ်ႈသင်ႇသွၼ်သုတ်းသဵင်ႈယဝ်ႉ ၸင်ႇၼၼ် ၸဝ်ႈၸၢႆး ၼႃႇလပႅၵ်ႉၶ လႆႈပၼ်ၵတိသဵတ်ႈၸႃႇ မၼ်ႈၵိုမ်းဝႃႈ တေဢမ်ႇပၼ်လူင် ဢမ်ႇပၼ်လိုမ်း တေႃႇထူၼ်ႈၶဵင်ႇၵမ်ႇၽႃႇ ၼႆသေ ၵၼ်ႇတေႃးပေႃႈ ၵၼ်ႇတေႃးမႄႈ ယုၵ်ႉဢဝ်ၽႃႇတိၼ်ပေႃႈ ၽႃႇတိၼ်မႄႈ တၢင်ႇၸိၵ်းႁူဝ်သေ ၶုပ်းဝႆႈ သေႇၶျႃႇလီငၢမ်း ယဝ်ႉၵေႃႈ ၽၢတ်ႇယၢၼ် တီႈထမ်ႈ သုဝုၼ်ႇၼ သုဝုၼ်ႇၼၵူႇႁႃႇ မႁႃႇယတၼႃႇ ထမ်ႈၶမ်းလူင်ယဝ်ႉ။